မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶႃႈ မႂ်ႇသုင်ၶႃႈ။ ပုၵ်းတိုၼ်ႇႁႅင်းၸႂ်ၼႆၶႃႈဝႃႈ ပုၵ်းတိုၼ်ႇႁႅင်းၸႂ် လႆႈၵႂႃႇဢၢၼ်ႇၺႃးပပ်ႉႁႅင်းၸႂ် ဢၼ်ပီႈၼွင်ႉၶႄႇၶဝ် ၸႂ်ႉတိုဝ်းမႃး ပီယၢဝ်းၶၢဝ်းႁိုင် ပေႃးပိၼ်ႇပဵၼ်ၵႂၢမ်းတႆးႁဝ်းၵေႃႈ ၶဝ်ဝႃႈ ပုၵ်းတိုၼ်ႇႁႅင်းၸႂ် ၶႃႈပိၼ်ႇပဵၼ်တႆးဢႃႉ ၼႃႇ ၶႃႈပိၼ်ႇပဵၼ်တႆးမႃးဢႃႉ ၶႃႈတေဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ် ၶႃႈယုမ်ႇဝႃႈ တေပဵၼ်ႁႅင်းၸႂ် ပေႃႈမႄႈပီႈၼွင်ႉၶဝ် ၸၢမ်းထွမ်ႇလႆႈၶႃႈၼေႃႈ။ ပုၵ်းတိုၼ်ႇႁႅင်းၸႂ် ၼႂ်းတူဝ်ၸဝ်ႈၵဝ်ႇ လၢႆးပုၵ်းတိုၼ်ႇႁႅင်းၸႂ် ၼႂ်းတူဝ်ၸဝ်ႈၵဝ်ႇ။ ၼႂ်းလုမ်ႈၾႃႉၼႆႉ ဢမ်ႇမီးသင် ႁႃလႆႈမႃးငၢႆႈငၢႆႈ။ ၼႂ်းလုမ်ႈၾႃႉၼႆႉ ဢမ်ႇမီးသင် ဢၼ်လႆႈငၢႆႈငၢႆႈသေ ပဵၼ်လွင်ႈဢွင်ႇပေႉမႃး။ ၵူၺ်းၵႃႈ ဢမ်ႇမီးၽႂ် တၢင်းၶတ်းၸႂ်သေ ႁဵတ်းလႄႈ လူႉသုမ်း ဢမ်ႇမီးၽႂ်သေၵေႃႉ။ ပိၼ်ႇဢဝ်ၵႂၢမ်းၶႄႇမႃးပဵၼ်ၵႂၢမ်းတႆး။ ပေႃးဝႃႈ ၶတ်းၸႂ်ယူႇၼႆ တႃႇတေဢမ်ႇဢွင်ႇၼႆ တိုၼ်းမီးၼႆၶႃႈဝႃႈ။ ပေႃးလၢတ်ႈၵႂၢမ်းတႆးႁဝ်းၵေႃႈ ပေႃးႁဝ်းၶတ်းၸႂ်ယူႇၼႆ တႃႇတေဢမ်ႇပေႉ မၼ်းတိုၼ်းမီး။ ၵူၼ်းၵမ်ႈၽွင်ႈၼႆႉ ၶဝ်ယွမ်းၵၢၼ်ႉႁင်းၵူၺ်းၵူၺ်း ၼႃႇ ၶဝ်ယွမ်းၵၢၼ်ႉႁင်းၵူၺ်း။ ပိူၼ်ႈဢမ်ႇဢဝ်ၶဝ်ၵၢၼ်ႉ ၶဝ်ၶိုၼ်းယွမ်းၵၢၼ်ႉႁင်းၵူၺ်းၵူၺ်း ၼႃႇ။ ပေႃးဝႃႈ ၶတ်းၸႂ်ယူႇၼႆ ႁဵတ်းသင်ၵေႃႈတိုၼ်းဢွင်ႇပေႉ ၼႃႇ ႁဵတ်းသင်ၵေႃႈတိုၼ်းပေႉပိူၼ်ႈ။ မၼ်းယူႇတီႈႁဝ်းတေၶတ်းၸႂ်။ ႁဝ်းယႃႇပေၸႂ်တူၵ်း ႁဝ်းယႃႇပေၸႂ်ပိူင်ႈ ႁဝ်းယႃႇပေယွမ်းၵၢၼ်ႉ။ ပေႃးႁဝ်းဢမ်ႇယွမ်းၵၢၼ်ႉ ႁဝ်းတိုၼ်းပေႉဢမ်ႇႁၢင်ႉ ဝႃႈၸိူင်ႉၼၼ်ၶႃႈ။ ပေႃးႁဝ်းၶတ်းၸႂ်ႁဵတ်းၵၢၼ်သင်ၵေႃႈယဝ်ႉ ႁဝ်းတိုၼ်းမီးဝၼ်းလႆႈဢွင်ႇပေႉဢမ်ႇႁၢင်ႉ ၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ။ သင်ဝႃႈႁဝ်းဝႃႇသၼႃႇပႃးလွင်ႈလႂ်ၵေႃႈယဝ်ႉ ႁဝ်းဝႃႇသၼႃႇပႃးမဵဝ်းလႂ်ၵေႃႈယဝ်ႉ ႁႂ်ႈၶတ်းၸႂ်ႁဵတ်းလွင်ႈၼၼ်ႉတိၵ်းတိၵ်း။ ၵၢၼ်သင်ၵေႃႈ ဢမ်ႇဝႃႈ ပေႃးဝႃႈၸဝ်ႈၵဝ်ႇဝႃႇသၼႃႇပႃး လႄႈ ၶႂ်ႈႁဵတ်းမၼ်း ႁႂ်ႈႁဵတ်းတိၵ်းတိၵ်း ႁႂ်ႈႁဵတ်းမၼ်းတိၵ်းတိၵ်း ယႃႇပေၵိုတ်း ယႃႇပေလိုဝ်ႈ ႁႂ်ႈသိုပ်ႇႁဵတ်းတိၵ်းတိၵ်း။ ၼႃႈၵၢၼ်ဢၼ်ၸဝ်ႈၵဝ်ႇသိုပ်ႇႁဵတ်းၼၼ်ႉ တၵ်းပၼ်ၽွၼ်းလီၸဝ်ႈၵဝ်ႇဢမ်ႇႁၢင်ႉ။ ၵူၼ်းႁဝ်းၼႆႉ ဝႃႇသၼႃႇဢမ်ႇမိူၼ်ၵၼ် တၢင်းယိူင်းဢၢၼ်းဢမ်ႇမိူၼ်ၵၼ် တၢင်းၶႂ်ႈလႆႈဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉလႂ် ၶႂ်ႈပဵၼ်သင် ၵူၼ်းၵေႃႉလႂ်ၶႂ်ႈလႆႈသင် ၵူၼ်းၵေႃႉလႂ်လူဝ်ႇသင် ဢၼ်ဝႃႈၼၼ်ႉ မၼ်းယူႇတီႈတူၼ်ႈၸႂ်ၸဝ်ႈၵဝ်ႇၵူၺ်း။ ပေႃးဝႃႈၸဝ်ႈၵဝ်ႇႁူႉၸၵ်းဝႃႈ ၸဝ်ႈၵဝ်ႇလူဝ်ႇသင်တႄႉတႄႉ ဢၼ်ၸဝ်ႈၵဝ်ႇၶႂ်ႈႁဵတ်းၼၼ်ႉပဵၼ်သင်တႄႉတႄႉ လွင်ႈလႂ်ဢၼ်ၸဝ်ႈၵဝ်ႇၶႂ်ႈလႆႈလိူဝ်ပိူၼ်ႈ ႁႂ်ႈၸဝ်ႈၵဝ်ႇႁဵတ်းတိၵ်းတိၵ်း ဝူၼ်ႉၸွမ်းမၼ်းတိၵ်းတိၵ်း။ ပေႃးၸဝ်ႈၵဝ်ႇႁဵတ်း တိုၼ်းတေလႆႈပဵၼ်ၶွင်ၸဝ်ႈၵဝ်ႇဢမ်ႇႁၢင်ႉ ၸဝ်ႈၵဝ်ႇတိုၼ်းတေလႆႈပဵၼ်ၸဝ်ႈၶွင်မၼ်းဢမ်ႇႁၢင်ႉ။ တၢင်းလူဝ်ႇဢၼ်ၼၼ်ႉ ၶႂ်ႈယၢပ်ႇၵႃႈႁိုဝ်ၵေႃႈယၢပ်ႇ မၼ်းတိုၼ်းပဵၼ်ၶွင်ၸဝ်ႈၵဝ်ႇလႆႈဢမ်ႇႁၢင်ႉ။ ပေႃးဝႃႈၸဝ်ႈၵဝ်ႇၶႂ်ႈမီးသင် ၶႂ်ႈလႆႈသင် ၶႂ်ႈလႆႈမဵဝ်းလႂ် ၶႂ်ႈႁဵတ်းမဵဝ်းလႂ်ၼႆ ႁႂ်ႈသိုပ်ႇႁဵတ်းတိၵ်းတိၵ်းၶႃႈ။ ႁႂ်ႈသိုပ်ႇႁဵတ်းတိၵ်းတိၵ်း ယႃႇပေလိုဝ်ႈ ယႃႇပေလိုဝ်ႈ ယႃႇပေသဝ်း ယႃႇပေၵိုတ်း ၼႃႇ။ ႁဝ်းတိုၼ်းလႆႈပဵၼ်ၸဝ်ႈၶွင်မၼ်းဢမ်ႇႁၢင်ႉ။ ႁဝ်းၶႂ်ႈလႆႈသင်ၵေႃႈယဝ်ႉ ႁဝ်းလူဝ်ႇႁဵတ်းတိၵ်းတိၵ်း။ ႁဝ်းၶႂ်ႈမေႃသင်ၵေႃႈယဝ်ႉ ႁဝ်းလူဝ်ႇႁဵၼ်းတိၵ်းတိၵ်း။ ပေႃးႁဝ်းႁဵၼ်းတိၵ်းတိၵ်းၼႆ ၵၢၼ်ႁဵၼ်း ၵၢၼ်ႁဵတ်း ၵၢၼ်ထူပ်းမိုဝ်းႁဝ်းၼၼ်ႉ မၼ်းတေၶိုၼ်းၸွႆႈႁဝ်း မီးၼမ်ႉၵတ်ႉ တိူဝ်းတွၼ်းၶိုၼ်ႈမႃး။ တီႈလႂ်ၽိတ်းၵႂႃႇ ႁဝ်းၵေႃႈၶိုၼ်းမူၼ်ႉမႄး၊ တီႈလႂ်ဢူၼ်ႈဢွၼ်ႇ ႁဝ်းႁဵတ်းႁႂ်ႈမၼ်းၵႅၼ်ႇၶႅင်၊ တီႈလႂ်ပႆႇၶႅမ်ႉ ႁဝ်းႁဵတ်းႁႂ်ႈမၼ်းၶႅမ်ႉ။ ပေႃးႁဝ်းၶတ်းၸႂ်ႁဵတ်းပေႃးၼႆ ၵၢၼ်ဢီႈသင်ၵေႃႈယဝ်ႉ ဢၼ်ႁဝ်းၶႂ်ႈႁဵတ်း ဢၼ်ႁဝ်းလူဝ်ႇ ဢၼ်ႁဝ်းၶႂ်ႈပဵၼ်ၼၼ်ႉ ၸဝ်ႈၵဝ်ႇတိုၼ်းတေလႆႈပဵၼ် ၸဝ်ႈၶွင်မၼ်းဢမ်ႇႁၢင်ႉ။ ၶႂ်ႈပဵၼ်သင် ယူႇတီႈၸႂ်သူၸဝ်ႈ၊ ၶႂ်ႈႁဵတ်းသင် လူဝ်ႇသင် ယူႇတီႈၸႂ်ၸဝ်ႈၵဝ်ႇ။ ၵူၺ်းၵႃႈ ၸဝ်ႈၵဝ်ႇတေလႆႈပဵၼ်ၵူၼ်း ႁဵတ်းတိၵ်းတိၵ်း၊ ယႃႇၵိုတ်း ယႃႇလိုဝ်ႈ ယႃႇၶၢၼ်ႉ ယႃႇႁူၼ်လင် ယႃႇပေယွမ်းၵၢၼ်ႉ ႁဵတ်းမၼ်းတိၵ်းတိၵ်း။ ၸဝ်ႈတိုၼ်းတေလႆႈပဵၼ် ၸဝ်ႈၶွင်ဢၼ် လွင်ႈလၢင်းဝၼ်းၶႂ်ႈလႆႈၼၼ်ႉ ဢမ်ႇႁၢင်ႉၶႃႈ။ ၼႂ်းၶေႃႈထီႉသွင်ၶႃႈ။ တၢင်းယုမ်ႇယမ်ၵူၼ်းၼၼ်ႉ မီးသွင်ဢၼ်ၼႆၶႃႈဝႃႈ။ တၢင်းယုမ်ႇယမ်ၵူၼ်းႁဝ်းၼႆႉ မီးသွင်ဢၼ်။ တၢင်းယုမ်ႇယမ်ဢၼ်ထီႉၼိုင်ႈၼႆႉ ယုမ်ႇတူဝ်ၸဝ်ႈၵဝ်ႇ၊ ယုမ်ႇတူဝ်ၸဝ်ႈၵဝ်ႇ။ တၢင်းယုမ်ႇယမ်ထီႉၼိုင်ႈၼႆႉ ပဵၼ်လွင်ႈယုမ်ႇတူဝ်ၸဝ်ႈၵဝ်ႇ။ တၢင်းယုမ်ႇယမ်ထီႉသွင် ယုမ်ႇၼမ်ႉၵတ်ႉၸဝ်ႈၵဝ်ႇ။ ပေႃးဝႃႈတူဝ်ၸဝ်ႈၵဝ်ႇ ယုမ်ႇတူဝ်ၸဝ်ႈၵဝ်ႇ၊ ပေႃးၸဝ်ႈၵဝ်ႇ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ လၢႆးႁဵတ်းလၢႆးသၢင်ႈ လၢႆးလၢတ်ႈလၢႆးၸႃ လၢႆးပူၵ်းပွင် ၽဝတူဝ်ၵဝ်ႇ လၢႆးႁဵတ်းသၢင်ႈ ၽဝတူဝ်ၵဝ်ႇ။ ပေႃးၸဝ်ႈၵဝ်ႇ ယုမ်ႇယမ်ၶိုၼ်း တူဝ်ၸဝ်ႈၵဝ်ႇ၊ ပေႃးၸဝ်ႈၵဝ်ႇ ယုမ်ႇယမ်ၶိုၼ်း ၼမ်ႉၵတ်ႉၸဝ်ႈၵဝ်ႇ သွင်လွင်ႈၼႆႉ ပဵၼ်လွင်ႈယုမ်ႇယမ်ၵူၼ်းႁဝ်း။ ပေႃးၽႂ်ယုမ်ႇယမ် ၵေႃႉၼၼ်ႉ တေပဵၼ်ၽူႈဢွင်ႇပေႉ ၼႂ်းၸၢတ်ႈပၢၼ်ၵူၼ်း။ ဢမ်ႇဝႃႈႁဵတ်းသင် လွင်ႈလႂ် မဵဝ်းလႂ်ၵေႃႈလီ ႁႂ်ႈယုမ်ႇတူဝ်ၵဝ်ႇ၊ ႁႂ်ႈယုမ်ႇၼမ်ႉၵတ်ႉၸဝ်ႈၵဝ်ႇ၊ ႁႂ်ႈယုမ်ႇတၢင်းႁဵတ်းၸဝ်ႈၵဝ်ႇ၊ လၢႆးႁဵတ်းလၢႆးသၢင်ႈ လၢႆးပူၵ်းပွင် တူဝ်ၸဝ်ႈၵဝ်ႇ ႁႂ်ႈယုမ်ႇယမ်ၼႅၼ်ႈၼႅၼ်ႈၼႃၼႃ၊ ႁႂ်ႈယုမ်ႇယမ်ၼၵ်းၼၵ်းၼႃၼႃ။ ပေႃးၸဝ်ႈၵဝ်ႇယုမ်ႇယမ်ၼၵ်းၼၵ်းၼႃၼႃ ပေႃးၼႆ ၵၢၼ်သင်ၵေႃႈယဝ်ႉ ၸဝ်ႈတေလႆႈပဵၼ်ၽူႈဢွင်ႇပေႉ။ ၼႆႉပဵၼ်ၵႂၢမ်းသွၼ်။ ဢၼ်သြႃႇ တႅမ်ႈဝႆႉမႃး ပီပွင်းမၼ်း ပေႃးမီး 2000 ပီပၢႆဢႃႈ။ ၵူၼ်းၵေႃႉၼႆႉ ၵိူတ်ႇမိူဝ်ႈလဵဝ်ၵၼ်တင်း ၽြႃးပဵၼ်ၸဝ်ႈႁဝ်း ပုတ်ႉထၵေႃးတမ၊ ၶဝ်ပဵၼ်ၵူၼ်းပၢၼ်လဵဝ်ၵၼ်။ တႅမ်ႈဝႆႉ လွင်ႈသင်ႇသွၼ်ၵူၼ်း။ ၵႂၢမ်းၶႃႈပိၼ်ႇဝႆႉသိုဝ်ႈသိုဝ်ႈတႄႉဝႃႈ ပုၵ်းတိုၼ်ႇႁႅင်းၸႂ် ၼႂ်းတူဝ်ၸဝ်ႈၵဝ်ႇၼႃႇၶႃႈၼႃႇ။ ပေႃးပိၼ်ႇၵႂၢမ်းတႆးႁဝ်း ၸႅတ်ႈၸႅတ်ႈ ၵႂၢမ်းတႆးတႄႉတႄႉ ပေႃးၼႆတႄႉ ပုၵ်းတိုၼ်ႇႁႅင်းၸႂ် ၼႂ်းတူဝ်ၸဝ်ႈၵဝ်ႇ။ ၼႂ်းတူဝ်ႁဝ်းၼႆႉ မိူၼ်ၼင်ႇၽီလူးတူဝ်ၼိုင်ႈၼႃႇၶႃႈ ပုင်ႇမၢင်။ ၼႂ်းတူဝ်ႁဝ်းၼႆႉ မီးၽီလူးတူဝ်ၼိုင်ႈ။ ပေႃးႁဝ်းဢမ်ႇပုၵ်းတိုၼ်ႇၼႆ မၼ်းတေၼွၼ်းႁႄႉ ၵိၼ်ၼွၼ်း ၵိၼ်ၼွၼ်း ၼႆၵေႃႈ မၼ်းဢမ်ႇႁဵတ်းသင်။ ပေႃးႁဝ်းပုၵ်းတိုၼ်ႇၶိုၼ်ႈမႃးၼႆ ဢၵျွင်းဝႃႈ ၼႂ်းတူဝ်ႁဝ်းၼႆႉ မီးၽီလူးလူင် ၵႄႇတႄႉတႄႉ ၶႅမ်ႉတႄႉတႄႉ တူဝ်ၼိုင်ႈ မီးၵူႈၵေႃႉၶႃႈ။ ၽႂ်တေမေႃၸႂ်ႉ ဢမ်ႇမေႃၸႂ်ႉ၊ ၽႂ်တေမေႃႁဵတ်း ဢမ်ႇမေႃႁဵတ်း၊ ၽႂ်တေမေႃပုၵ်း ဢမ်ႇမေႃပုၵ်း ၵႃႈၼၼ်ႉၵူၺ်း။ ပေႃးဝႃႈမေႃပုၵ်း မေႃၸႂ်ႉ မေႃႁဵတ်း ပေႃးၼႆၼႆႉ ၽီလူးဢၼ်မီးၼႂ်းတူဝ်ၸဝ်ႈၵဝ်ႇၼႆႉ ႁႅင်းတၵႃႉႁႅင်းၼႆႉ ယူႇတီႈတူဝ်ၸဝ်ႈၵဝ်ႇ ယူႇတီႈၸႂ်ၸဝ်ႈၵဝ်ႇၶႃႈ။ ႁႅင်းတူဝ် ႁႅင်းၸႂ်။ ပေႃးႁဝ်းမီးႁႅင်းတူဝ်ႁႅင်းၸႂ် ႁဝ်းၸင်ႇၵွႆႈမီး သတိ ဝီႇရိယၼႃႇ သတိပၺ်ႇၺႃႇ တေပေႃႇမႃး။ ပေႃးပေႃႇမႃးၼႆ မၼ်းတေသင်ႇဝႃႈ ႁဵတ်းၼႆလႄႈ ႁဵတ်းၼၼ်လႄႈ မၼ်းတေသင်ႇဢွၵ်ႇမႃးၼႂ်းတူဝ်ႁဝ်းၼႆႉၼႃႇ။ မၼ်းမီးၵူႈၵေႃႉၶႃႈ။ ပေႃးလၢတ်ႈၵႂၢမ်းၽၢႆႇၽႃႇသႃႇႁိၼ်ႇတူႇၶဝ်ၵေႃႈ ၼႂ်းတူဝ်ၵူၼ်းႁဝ်းၼႆႉ မီးၸဝ်ႈလီၽီမျၢတ်ႈၼႃႇ၊ ပိူၼ်ႈဝႃႈ ထဵပ်ႈပၸဝ်ႈ မီးၵူႈၵေႃႉၶႃႈ ယူႇၼႂ်းတူဝ်ႁဝ်းၼႆႉ။ ႁဝ်းတေပူၵ်းမၼ်းလုၵ်ႉႁႃႉ ႁဝ်းတေဢမ်ႇပူၵ်း၊ ႁဝ်းတေမေႃပူၵ်းႁႃႉ ႁဝ်းတေမေႃၸႂ်ႉႁႃႉ ႁဝ်းတေဢမ်ႇမေႃပူၵ်းႁႃႉ ႁဝ်းတေဢမ်ႇမေႃၸႂ်ႉႁႃႉ ယူႇတီႈၼမ်ႉၵတ်ႉၸဝ်ႈၵဝ်ႇ ယူႇတီႈတူဝ်ၸဝ်ႈၵဝ်ႇ။ တေၶိုၼ်းၸႂ်ႉတူဝ်ၸဝ်ႈၵဝ်ႇ တေၶိုၼ်းၸႂ်ႉၸႂ်ၸဝ်ႈၵဝ်ႇ တေႁဵတ်းဢမ်ႇႁဵတ်းၼၼ်ႉၵူၺ်း။ ပေႃးၸဝ်ႈၵဝ်ႇ မီးသတိပၺ်ႇၺႃႇ မီးသတိဝီႇရိယ တေၶိုၼ်းပူၵ်း ၽီလူးလူင် ဢၼ်မီးၼႂ်းတူဝ်ၸဝ်ႈၵဝ်ႇၼႆႉ ႁဵတ်းလႆႈၵူႈမဵဝ်းၶႃႈ။ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၶႃႈ။ ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်း၊ ႁဵတ်းသင်ၵေႃႈ ပဵၼ်ၵူႈမဵဝ်းၶႃႈ။ မိူဝ်ႈၼႆႉပႆႇၶႅမ်ႉ မိူဝ်ႈၽုၵ်ႈႁဵတ်းထႅင်ႈ၊ မိူဝ်ႈႁိုဝ်းႁဵတ်းထႅင်ႈ၊ မိူဝ်ႈၼိုင်ႈႁဵတ်းထႅင်ႈ၊ ႁဵတ်းတိၵ်းတိၵ်း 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 မၼ်းတေၶႅမ်ႉမႃး၊ ႁဵတ်းတိၵ်းတိၵ်း မၼ်းတေလီမႃး၊ ႁဵတ်းတိၵ်းတိၵ်း မၼ်းတေဢွင်ႇလႆႈ၊ ႁဵတ်းတိၵ်းတိၵ်း မၼ်းတိုၼ်းတေပေႉပိူၼ်ႈၼႃႇ။ လူဝ်ႇမီးသတိ လူဝ်ႇမီးတၢင်းၸႂ်မၼ်ႈၵိုမ်း တူဝ်မၼ်ႈၵိုမ်း ယိူင်းဢၢၼ်းမၼ်ႈၵိုမ်း ၸိူင်ႉၼၼ် တူဝ်ၸဝ်ႈၵဝ်ႇၼႆႉ တူဝ်ၽႂ်တူဝ်မၼ်းၼႆႉၼႃႇ။ တၢင်းယုမ်ႇယမ်သွင်ဢၼ်ၼႆႉၼႃႇ ယုမ်ႇတူဝ်ၸဝ်ႈၵဝ်ႇ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ လႄႈ တၢင်းႁဵတ်းတၢင်းသၢင်ႈ လၢႆးဢၼ်လူဝ်ႇလၢင်ႉပႅတ်ႈ လွင်ႈဢမ်ႇယုမ်ႇယမ်ၼႃႇ။ ႁဝ်းလူဝ်ႇမေႃလၢင်ႉပႅတ်ႈ လွင်ႈဢမ်ႇယုမ်ႇယမ်တူဝ်ၸဝ်ႈၵဝ်ႇ၊ ႁဝ်းလူဝ်ႇလၢင်ႉပႅတ်ႈ။ ပေႃးဝႃႈႁဝ်းၶိုၼ်းဢမ်ႇယုမ်ႇတူဝ်ၸဝ်ႈၵဝ်ႇပေႃးၼႆ ဢၼ်ၼၼ်ႉပဵၼ်လွင်ႈယုပ်ႈယွမ်းၵူၼ်းႁဝ်း ပဵၼ်လွင်ႈယၢမ်ႈၵူၼ်းႁဝ်း။ ၵူၼ်းႁဝ်းၼႆႉ ပေႃးဝႃႈဢမ်ႇယုမ်ႇတူဝ်ၸဝ်ႈၵဝ်ႇၼႆ ပဵၼ်ၵူၼ်းယၢမ်ႈ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇယုမ်ႇတူဝ်ၸဝ်ႈၵဝ်ႇ။ ပေႃးဝႃႈမီးၸႂ်ဢမ်ႇယုမ်ႇတူဝ်ၸဝ်ႈၵဝ်ႇပေႃးၼႆ လူဝ်ႇလႆႈလၢင်ႉပႅတ်ႈ လၢင်ႉပႅတ်ႈၸႂ်ဢၼ်ဢမ်ႇယုမ်ႇယမ်တူဝ်ၵဝ်ႇ။ လူဝ်ႇလႆႈမေႃလႅၵ်ႈလၢႆႈပၢႆးဝူၼ်ႉ လၢႆးႁဵတ်းလၢႆးသၢင်ႈ ႁႂ်ႈပဵၼ်မႃး လွင်ႈႁၼ်လီၼိူဝ်ပိူၼ်ႈ၊ ႁႂ်ႈပေႃးပဵၼ်မႃး လွင်ႈၽွမ်ႉႁူမ်ႈတူဝ်လႄႈၸႂ်၊ လွင်ႈၽွမ်ႉႁူမ်ႈတူဝ်လႄႈၸႂ်ၼႆႉ ႁႂ်ႈတႄႇတီႈတူဝ်ၵဝ်ႇ ၸင်ႇၵွႆႈပဵၼ်မႃး မၢႆပွင်းၼႃႇ မၢႆပွင်း လွင်ႈၽွမ်ႉႁူမ်ႈ။ ပေႃးဝႃႈပဵၼ်မႃး လွင်ႈၽွမ်ႉႁူမ်ႈတူဝ်လႄႈၸႂ်ၼႆႉ တူဝ်တင်းၸႂ်ၼႆႉ ၽွမ်ႉၵၼ်ဢဝ်ၼႆ လွင်ႈဢွင်ႇပေႉၼၼ်ႉ မၼ်းၵေႃႈတိုၼ်းမီးမႃးယူႇတႄႉ။ ၼႂ်းၵမ်ႇၽႃႇၼႆႉ ဢမ်ႇဝႃႈၽႂ် ဢမ်ႇဝႃႈၵေႃႉလႂ် ၵူၼ်းဢၼ်မီးၸိုဝ်ႈသဵင်ႁဵတ်းႁႂ်ႈၶဝ်ပဵၼ်ၽူႈဢွင်ႇပေႉ ၸိုဝ်ႈသဵင်ၵိုၵ်းပိုၼ်း မီးယူႇၼႂ်းလုမ်ႈၾႃႉၼႆႉ ၶဝ်ၵေႃႈပဵၼ်ၵူၼ်းမိူၼ်ႁဝ်းၶႃႈၵူၺ်း၊ ႁဝ်းၵေႃႈပဵၼ်ၵူၼ်းမိူၼ်မၼ်းၵူၺ်း။ မၼ်းယူႇတီႈႁဝ်းတေၶတ်းၸႂ် ဢမ်ႇၶတ်းၸႂ်ႁႃႉ၊ ႁဝ်းတေႁဵတ်းမိူၼ်မၼ်းႁႃႉ ဢမ်ႇႁဵတ်းမိူၼ်မၼ်းႁႃႉ၊ ယူႇတီႈႁႅင်းတူဝ်ႁႅင်းၸႂ်ၸဝ်ႈၵဝ်ႇ လႄႈ တၢင်းၶတ်းၸႂ်ၸဝ်ႈၵဝ်ႇၼၼ်ႉၵူၺ်း။ လွင်ႈဢွင်ႇပေႉ ၵူၼ်းၵမ်ႈၽွင်ႈၼႆႉ ဢမ်ႇႁူႉ လွင်ႈဢွင်ႇပေႉ ဢမ်ႇႁၼ်။ ပေႃးပိူၼ်ႈလၢတ်ႈဝႃႈ လွင်ႈဢွင်ႇပေႉၼႆ ၶဝ်ဢမ်ႇႁူႉတီႈပွင်ႇမၼ်း၊ ၶဝ်ဢမ်ႇဢဝ်ၸႂ်သႂ်ႇ၊ ၶဝ်ဢမ်ႇမီးတၢင်းယုမ်ႇယမ်။ ၵူၼ်းၸိူဝ်းၼႆႉၼႆႉ ၵွပ်ႈပိူဝ်ႈဝႃႈ ၶဝ်ယၢမ်ႈ ၶဝ်ၸပ်းယၢမ်ႈ၊ ၶဝ်ယၢမ်ႈၸိူင်ႉႁိုဝ် ၶဝ်ၵေႃႈႁဵတ်းၸိူင်ႉၼၼ်။ ၵွပ်ႈပိူဝ်ႈတၢင်းယၢမ်ႈၼၼ်ႉ ႁဵတ်းႁႂ်ႈၸၢတ်ႈပၢၼ်ၸဝ်ႈၵဝ်ႇ ဢမ်ႇၶိုၼ်ႈယႂ်ႇလႆႈ။ ၵွပ်ႈပိူဝ်ႈဝႃႈ တၢင်းယၢမ်ႈၼၼ်ႉ မၼ်းပဵၼ်တၢင်းယၢမ်ႈႁဝ်း ပႃးမႃးတင်ႈတႄႇမိူဝ်ႈလႂ်ယဝ်ႉ။ ပေႃးႁဝ်းထတ်းသၢင်တူၺ်းတၢင်းယၢမ်ႈၼၼ်ႉ ႁဝ်းၸွင်ႇတေလႆႈႁူႉဝႃႈ တၢင်းယၢမ်ႈဢၼ်ၼႆႉ ၸွင်ႇမၼ်းတေပႃးႁဝ်းပဵၼ်သထေးလႆႈယူႇႁႃႉ၊ တၢင်းယၢမ်ႈဢၼ်ၼႆႉ ၸွင်ႇတေပႃးႁဝ်းၶိုၼ်ႈယႂ်ႇမႂ်ႇသုင်လႆႈယူႇႁႃႉ၊ တၢင်းယၢမ်ႈဢၼ်ၼႆႉ ၸွင်ႇတေပႃးႁဝ်းပဵၼ်ၵူၼ်းမီးၸိုဝ်ႈသဵင်လင်လႆႈယူႇႁႃႉ။ ပေႃးႁဝ်းထတ်းသၢင်ၶိုၼ်းတူၺ်းတၢင်းယၢမ်ႈဢၼ်ၼၼ်ႉ သင်ဝႃႈမၼ်းတေၸၼ်ႁဝ်းပဵၼ်ၵူၼ်းယၢမ်ႈ တူၵ်းတႅမ်ႇပေႃးၼႆၸိုင် ႁႂ်ႈလၢင်ႉပႅတ်ႈၼႃႇၶႃႈ၊ ႁႂ်ႈလၢင်ႉပႅတ်ႈ။ လၢင်ႉတီႈလႂ်ၶႃႈ၊ လၢင်ႉတီႈၸႂ်ႁဝ်းၶႃႈ၊ လၢင်ႉၼႂ်းဢွၵ်းဢေႃႁဝ်းၶႃႈၼႆႉ လၢင်ႉပႅတ်ႈၼႆႉ။ ပေႃးပဵၼ်လွၼ်ႉၵျွင်းၼႆႉ လွၼ်ႉႁူင်းႁဵၼ်းၼႆႉ ၵမ်ၶႅတ်းတၢၼ်ႇၼႆႉၼႃႇ၊ ၶႅတ်းတၢၼ်ႇၼႆႉ ပေႃးတၢင်းၼႂ်းတႅမ်ႈၽိတ်း ပိူၼ်ႈၵေႃႈဢဝ်တၢင်းၼႂ်း ထူ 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 ထူလူပ်းပႅတ်ႈ မွတ်ႇပႅတ်ႈ။ ပိူၼ်ႈမီး ဢၼ်ၼႆႉၼႆႉ ဢၼ်တီႈႁႂ်ႈထူပႅတ်ႈ ဢၼ်တီႈဢမ်ႇမၢၼ်ႇၶႃႈ၊ ဢၼ်တီႈတႅမ်ႈၽိတ်းၼႆႉ ဢဝ်ထူပႅတ်ႈ ထူပႅတ်ႈၶႃႈ။ ဢၼ်ၼႆႉ ၶႅတ်ႉတႃႇၼႆႉ ပိူၼ်ႈဝႆႉသွင်ဢၼ်ၶႃႈ။ ဢၼ်ၼႆႉ တႅမ်ႈႁႂ်ႈမၢၼ်ႇ။ သင်ဝႃႈတႅမ်ႈၽိတ်း ႁႂ်ႈၸႂ်ႉတူဝ်ၼႆႉ မွတ်ႇပႅတ်ႈၶႃႈ လၢင်ႉပႅတ်ႈၶႃႈ။ ၵႂၢမ်းတႆးဝႃႈ လၢင်ႉပႅတ်ႈ ထူပႅတ်ႈ မွတ်ႇပႅတ်ႈ လၢင်ႉပႅတ်ႈ ဢၼ်လဵဝ်ၵၼ်။ ဢၼ်ၼႆႉၵေႃႈ တီႈပွင်ႇမၼ်းမိူၼ်ၵၼ်ၶႃႈ။ ၶႅတ်ႉတႃႇၼိုင်ႈဢၼ်ၼႆႉ တႅမ်ႈႁႂ်ႈမႅၼ်ႈ ၵေႃႈပဵၼ်ၶႅတ်ႉတႃႇလႅမ်ႈၼႆႉၶႃႈ။ ထူပႅတ်ႈ မွတ်ႇပႅတ်ႈ ဢၼ်တီႈဢၼ်မၼ်းလီ တီႈတူဝ်ၽိတ်းၼႆႉၵေႃႈ ၶႅတ်ႉတႃႇလႅမ်ႈၼႆႉၶႃႈ။ သင်ဝႃႈၶႅတ်ႉတႃႇၼႆႉ တၢင်းၼႆႉ ဢၼ်လႅမ်မၼ်းဝႆႉတႃႇတႅမ်ႈ၊ တၢင်းၼႆႉ မီးယၢင်မွတ်ႇ တႃႇတေမွတ်ႇပႅတ်ႈ ထူပႅတ်ႈ ဢၼ်ႁဝ်းတႅမ်ႈၽိတ်းၶႃႈ။ ပေႃးၸိူင်ႉၼၼ် သင်ဝႃႈၼႂ်းတူဝ်ႁဝ်း ၼႂ်းၸႂ်ႁဝ်း ဝူၼ်ႉလွင်ႈတူၵ်းတႅမ်ႈ လွင်ႈဢမ်ႇၶိုၼ်ႈယႂ်ႇ ပေႃးၼႆ ပေႃးႁဝ်းလႆႈဝူၼ်ႉ မၼ်းပဵၼ်တၢင်းယၢမ်ႈႁဝ်း၊ ပေႃးႁဝ်းလႆႈႁဵတ်းမႃး ပီယၢဝ်းၶၢဝ်းႁိုင် မၼ်းပဵၼ်တၢင်းယၢမ်ႈႁဝ်း။ သင်ဝႃႈႁဝ်းဝူၼ်ႉႁူႉႁၼ်ဝႃႈ ႁဝ်းပွင်ႇၸႂ်ဝႃႈ သဵၼ်ႈတၢင်းဢၼ်ၼႆႉ မၼ်းတေဢမ်ႇၶိုၼ်ႈယႂ်ႇၶႃႈၼႆၵေႃႈ ႁႂ်ႈလၢင်ႉပႅတ်ႈ လၢင်ႉပႅတ်ႈဢၼ်တေဢမ်ႇၶိုၼ်ႈယႂ်ႇၼႃႇ၊ ႁႂ်ႈၽိုၵ်းႁႃ ၵဵပ်းႁွမ်တွမ်ၸူး လွင်ႈဢၼ်ၶိုၼ်ႈယႂ်ႇပိူၼ်ႈၼၼ်ႉ ဢဝ်မႃးႁဵတ်းပဵၼ်ၽွၼ်းလီသုၼ်ႇတူဝ်၊ ႁႂ်ႈႁဝ်းလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၶဝ်၊ ႁႂ်ႈႁဝ်းလႆႈလၵ်းလႅမ်မိူၼ်ၶဝ်၊ ႁႂ်ႈႁဝ်းလႆႈမၢၵ်ႈမီးမိူၼ်ၶဝ်။ ႁဝ်းၵေႃႈ ဢဝ်ၶေႃႈလီၶဝ်ၼၼ်ႉ မႃးသႂ်ႇဝႆႉၼႂ်းၵေႃႉႁူဝ်ႁဝ်း။ သင်ဝႃႈၼႂ်းၵေႃႉႁူဝ်ႁဝ်းၼႆႉ မီးလွင်ႈဢမ်ႇလီ တၢင်းယၢမ်ႈဢမ်ႇလီၼႆၵေႃႈ ႁႂ်ႈလၢင်ႉပႅတ်ႈၼႃႇ။ ဢၼ်ၼႆႉပဵၼ်ၶေႃႈထီႉသီႇၶႃႈၼေႃႈ၊ ၶေႃႈထီႉသီႇ။ ၵမ်းၼႆႉႁဝ်းၶႃႈ သိုပ်ႇၵႂႃႇၶေႃႈထီႉႁႃႈၶႃႈ။ ၶေႃႈထီႉႁႃႈ ဢၼ်ၵိတ်ႇၶႂၢင်သဵၼ်ႈတၢင်းၶိုၼ်ႈယႂ်ႇ လွင်ႈဢွင်ႇမၢၼ် လွင်ႈဢွင်ႇပေႉၵူၼ်းႁဝ်းၼၼ်ႉ မၼ်းဢမ်ႇၸႂ်ႈၽႂ်ၶႃႈ၊ မၼ်းပဵၼ်ယွၼ်ႉ ၸဝ်ႈၵဝ်ႇယွမ်းၵၢၼ်ႉၼႃႈၵၢၼ်ၵူၺ်း။ လွင်ႈၵိတ်ႇၶႂၢင်တၢင်းသဵင်ႈၼၼ်ႉ ပိူၼ်ႈတၢင်းၼွၵ်ႈ ဢမ်ႇၸၢင်ႈႁဵတ်းႁႂ်ႈႁဝ်းလူမ်ႉလႆႈ။ ၵူၺ်းၵႃႈ သင်ဝႃႈ တူဝ်ၸႂ်ၸဝ်ႈၵဝ်ႇ ၶိုၼ်းပဵၼ်တူဝ်ၵိတ်ႇၶႂၢင်တၢင်းၶိုၼ်ႈယႂ်ႇၸဝ်ႈၵဝ်ႇတႄႉ ၸဝ်ႈၵဝ်ႇတေဢမ်ႇၵႂႃႇထိုင်ယိူင်းမၢႆလႆႈ၊ တေဢမ်ႇႁွတ်ႈတီႈႁွတ်ႈတၢင်းလႆႈ။ ၼႃႈၵၢၼ်ဢၼ်ၸဝ်ႈၵဝ်ႇႁဵတ်းယူႇၼၼ်ႉ ပေႃးႁဝ်းၵိုတ်းပႅတ်ႈ ပေႃးၼႆၵေႃႈ ၵၢၼ်ဢွင်ႇပေႉဢၼ်ဝႃႈၼၼ်ႉ ႁဝ်းတေႁၢမ်းႁၼ်ယဝ်ႉ။ ၵွပ်ႈၼၼ် လွင်ႈၵိတ်ႇၶႂၢင်တူဝ်ၸဝ်ႈၵဝ်ႇၼႆႉ ပဵၼ်တၢင်းယၢမ်ႈၸဝ်ႈၵဝ်ႇၵူၺ်းၼႆၶႃႈ။ ၼႆႉပဵၼ်ၶေႃႈထီႉႁႃႈၶႃႈ။ ၵူၼ်းႁဝ်းတေပႆၵႂႃႇသဵၼ်ႈတၢင်း ႁဝ်းတေပႆသဵၼ်ႈတၢင်းၵႂႃႇ ပေႃးမီးပိူၼ်ႈဢဝ်မႆႉမႃးၶႂၢင် ပိူၼ်ႈမႃးၶႂၢင်ၼမ်ၼမ်ၼႆ ႁဝ်းၵေႃႈတေႁႃလၢႆးမၼ်း ႁႂ်ႈႁဝ်းပူၼ်ႉ တီႈပိူၼ်ႈၶႂၢင်ႁဝ်းၼၼ်ႉလႆႈယူႇ။ ၵူၺ်းၵႃႈ သင်ဝႃႈ တၢင်းယိူင်းဢၢၼ်းႁဝ်း ၶႂ်ႈႁဵတ်းၶႂ်ႈသၢင်ႈၼၼ်ႉ ႁဝ်းၶႂ်ႈႁဵတ်းယူႇသေတႃႉ ပေႃးဝႃႈၸႂ်ၸဝ်ႈၵဝ်ႇၼႆႉ ပဵၼ်တူဝ်ၶႂၢင်ၶိုၼ်းၼႆတႄႉ တူဝ်ၸဝ်ႈၵဝ်ႇၶိုၼ်း ဢမ်ႇထိုင်တီႈလႆႈၼႃႇ၊ ၵႂႃႇတၢင်းလႂ်ၵေႃႈ ဢမ်ႇထိုင်တီႈလႆႈ၊ ၵႂႃႇတီႈလႂ်ၵေႃႈ ဢမ်ႇႁွတ်ႈလႆႈ။ ၵွပ်ႈပိူဝ်ႈဝႃႈ ၼႂ်းတူဝ်ၸဝ်ႈၵဝ်ႇ ၼႂ်းၸႂ်ၸဝ်ႈၵဝ်ႇ ပဵၼ်တူဝ်ၶႂၢင် သဵၼ်ႈတၢင်းၶိုၼ်ႈယႂ်ႇၸဝ်ႈၵဝ်ႇၵူၺ်း။ ပေႃးႁဝ်းပဵၼ်ၵူၼ်းႁႃငိုၼ်းၼႆၼႃႇ၊ ပေႃးႁဝ်းပဵၼ်ၵူၼ်းႁႃငိုၼ်း ႁဝ်းဝူၼ်ႉလႆႈ ႁဝ်းတေၵႃႉၶၢႆမဵဝ်းလႂ် တေမီးငိုၼ်းၼမ်၊ ႁဝ်းတေၵႃႉၶၢႆမဵဝ်းလႂ် ၶၢႆလီ၊ မဵဝ်းလႂ်ပိူၼ်ႈၵျိူၵ်ႈ မဵဝ်းလႂ်ပိူၼ်ႈၸႂ်ႉၼမ် မဵဝ်းလႂ်ပိူၼ်ႈၵိၼ်ၼမ်။ ပေႃးႁဝ်းဝူၼ်ႉလႆႈၼႆ ႁဝ်းႁဵတ်း။ ပေႃးႁဝ်းတိုၵ်ႉႁဵတ်းယူႇ တိုၵ်ႉႁဵတ်းယူႇၼႆ ပေႃးမီးၵူၼ်းမႃးယႃႉၼႃႇ၊ ပေႃးမီးၵူၼ်းမႃးယႃႉ ပေႃးမီးၵူၼ်းမႃးသႄႉၼႄး ပေႃးမီးၵူၼ်းမႃးၶတ်းၶႂၢင် ပေႃးႁဝ်းယွမ်းၵၢၼ်ႉ ပေႃးၼႆ ပွင်ႇဝႃႈၼၼ်ႉၼႃႇ ပိူၼ်ႈဢဝ်ႁဝ်းၵၢၼ်ႉ။ ၵူၺ်းဝႃႈ သင်တူဝ်ႁဝ်းၼႆႉ ယုမ်ႇယမ်ဝႃႈ တၢင်းႁဵတ်းၵဝ်ၼႆႉ မၢၼ်ႇမႅၼ်ႈၼႃႇ၊ တၢင်းၶၢႆၵဝ်ၼႆႉ ထုၵ်ႇမႅၼ်ႈၼႃႇ၊ ၼႃႈၵၢၼ်ၼႆႉ ဢၼ်ၵဝ်ႁဵတ်းၼႆႉ မႅၼ်ႈၼႃႇၼႆ ပေႃးႁဝ်းမီးတၢင်းယုမ်ႇယမ်တူဝ်ၵဝ်ႇလႄႈ ယုမ်ႇယမ်တၢင်းႁဵတ်းၸဝ်ႈၵဝ်ႇ ယုမ်ႇယမ်ၼမ်ႉၵတ်ႉၸဝ်ႈၵဝ်ႇ ႁဝ်းၵေႃႈၵႃႉတိၵ်းတိၵ်း ၶၢႆတိၵ်းတိၵ်း ႁဵတ်းတိၵ်းတိၵ်း ႁဵတ်းၵူႈဝၼ်း ၶၢႆၵူႈဝၼ်း ႁဵတ်းၵူႈဝၼ်း ၶၢႆၵူႈဝၼ်း။ ပေႃးပီယၢဝ်းၶၢဝ်းႁိုင်မႃး ၼႃႈၵၢၼ်ႁဝ်းၵေႃႈ ၶႅမ်ႉတွၼ်းမႃး မၼ်ႈၵိုမ်းမႃး မၢၵ်ႈမီးမႃး လုၵ်ႈ ပိူၼ်ႈႁွင်ႉသင် ၵူၼ်းမႃးသိုဝ်ႉၶူဝ်းႁဝ်းၼၼ်ႉ ၵူၼ်းမႃးသိုဝ်ႉၶူဝ်းႁဝ်း ၵူႈဝၼ်း ၵူႈဝၼ်း ၶဝ်ၵေႃႈႁူႉဝႃႈ လၢၼ်ႉၼႆႉ ၽုၺ်ႇၵူႈဝၼ်းဢႃႉ၊ လၢၼ်ႉၼႆႉ ၶၢႆၵူႈဝၼ်းဢႃႉ။ ပေႃးမႃးတီႈၼႆႈၼႆႉ လႆႈၵိၼ်မဵဝ်းၼႆႉ ၶဝ်ႁဵတ်းၵူႈဝၼ်း ၶဝ်ၶၢႆၵူႈဝၼ်း။ လႄႈ တၢင်းၵိၼ်ဢၼ်ၶဝ်ႁဵတ်းၼႆႉ ဝၢၼ်ဢိူဝ်ႈ၊ ပေႃးႁဝ်းၵိၼ်ၼႆႉ မီးၽွၼ်းလီဢိူဝ်ႈ၊ ႁဝ်းၵိၼ်ၼႆႉ လီၸိူင်ႉၼႆဢိူဝ်ႈၼႆ ၵူၼ်းသိုဝ်ႉသူၸဝ်ႈၼၼ်ႉ တေၶိုၼ်းမႃးၸွႆႈ ႁႂ်ႈသူၸဝ်ႈပဵၼ်ၵူၼ်းမီးလႆႈၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းယုမ်ႇဝႃႈ ႁဝ်းမေႃႁဵတ်းဢီႈသင်ၵေႃႈယဝ်ႉ တၢင်းၵႃႉတၢင်းၶၢႆ ဢၼ်လႂ်ၵေႃႈလီ မဵဝ်းၵႃႉမဵဝ်းၶၢႆ မဵဝ်းလႂ်ၵေႃႈလီ ဢၼ်ႁဵတ်းယဝ်ႉၶၢႆလီ ႁဵတ်းယဝ်ႉပိူၼ်ႈၵျိူၵ်ႈၼမ် ပိူၼ်ႈၸႂ်ႉၼမ် ပိူၼ်ႈၵိၼ်ၼမ် ပေႃးၼႆ ႁဵတ်းၶႃႈလႃႈၼႃႇ ႁဵတ်းတိၵ်းတိၵ်း။ ပိူၼ်ႈဝႃႈႁိုဝ်ၵေႃႈ ယႃႇထွမ်ႇပိူၼ်ႈတၢင်းၼွၵ်ႈ။ ဢၼ်ပိူၼ်ႈလၢတ်ႈၼၼ်ႉ မၼ်းပဵၼ်ၵၢၼ်ပိူၼ်ႈၵူၺ်း။ ဢၼ်ႁဝ်းႁဵတ်းၼႆႉ ပဵၼ်ၵၢၼ်ႁဝ်း ႁဝ်းလူဝ်ႇႁဵတ်းတိၵ်းတိၵ်းၵူၺ်း ယႃႇပေထွမ်ႇပိူၼ်ႈ။ ဢၼ်ပဵၼ်ၵၢၼ်လၢတ်ႈၼႆႉ ပဵၼ်ၵၢၼ်ပိူၼ်ႈၵူၺ်း။ ႁဵတ်းလီၵေႃႈ ပိူၼ်ႈတိုၼ်းဝႃႈ၊ ႁဵတ်းႁၢႆႉၵေႃႈ ပိူၼ်ႈတိုၼ်းဝႃႈ။ မၼ်းပဵၼ်ၵၢၼ်ၶဝ် လွင်ႈၶတ်းၶႂၢင်ပိူၼ်ႈလႄႈ လွင်ႈသႄႉၼႄး လွင်ႈဢုပ်ႇထိုင်ၸိုဝ်ႈၼႆႉ ပဵၼ်ၵၢၼ်ၶဝ်။ ၵၢၼ်ႁဝ်း ပုၼ်ႈၽွၼ်းႁဝ်းသမ်ႉ ႁဝ်းလူဝ်ႇႁဵတ်းႁႂ်ႈၶႅမ်ႉ ႁဝ်းလူဝ်ႇႁဵတ်းႁႂ်ႈလီ ႁဝ်းလူဝ်ႇႁဵတ်းႁႂ်ႈမူတ်းသႂ် ႁဝ်းလူဝ်ႇႁဵတ်းႁႂ်ႈထုၵ်ႇမႅၼ်ႈၵူၺ်း။ ပေႃးႁဝ်းႁဵတ်းတိၵ်းတိၵ်း ၵၢၼ်လွင်ႈဢၼ်ႁဝ်းႁဵတ်းၼၼ်ႉ ၶႅမ်ႉလႅပ်ႈ မူတ်းသႂ် ထုၵ်ႇမႅၼ်ႈ တႃႇသေႇ မၼ်ႈၵိုမ်း ပေႃးၼႆ ၵၢၼ်သင်ၵေႃႈယဝ်ႉ တိုၼ်းမၼ်းၶိုၼ်ႈယႂ်ႇၵၼ်။ ယႃႇၵိုတ်း ယႃႇလိုဝ်ႈ ယႃႇႁူၼ်လင် ၼႃႇ တိုၼ်းဢွင်ႇၶႃႈ။ ၵမ်းၼႆႉမႃး ၶေႃႈထီႉႁူၵ်းၶႃႈၼေႃႈ။ ၶေႃႈထီႉႁူၵ်း ၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉ သမ်ႉပေႃးဝႃႈ မီးၵူၼ်းမႃးႁႄႉႁၢမ်ႈ သႄႉၼႄး လၢႆလွင်ႈၵေႃႈယဝ်ႉ ၸဝ်ႈၵဝ်ႇတေလႆႈသိုပ်ႇယၢင်ႈသေ သိုပ်ႇပႆ ႁဵတ်းမိူၼ်ၵဝ်ႇၵူႈဝၼ်း မိူၼ်ၼင်ႇၵူၼ်းပႆတၢင်း ပေႃးဝႃႈလႆႈယၢင်ႈဢွၵ်ႇႁိူၼ်းၵႂႃႇ ယၢင်ႈထီႉၼိုင်ႈၼႆၵေႃႈ ယၢင်ႈထီႉသွင် ယၢင်ႈထီႉသၢမ် တေမီးမႃးၵူၺ်း။ ပေႃးဝႃႈယၢင်ႈထီႉၼိုင်ႈ ဢမ်ႇလႆႈတႄႇယၢင်ႈ ပေႃးၼႆၵေႃႈ ယၢင်ႈထီႉသွင် ယၢင်ႈထီႉသၢမ် ဢၼ်ဝႃႈၼၼ်ႉ တိုၼ်းဢမ်ႇမီးမႃးလႆႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းပႆတၢင်းၵေႃႈ ပေႃးလႆႈဝႃႈ ယၢင်ႈထီႉၼိုင်ႈ ယၢင်ႈယဝ်ႉၼႆၵေႃႈ ယၢင်ႈထီႉသွင် ယၢင်ႈထီႉသၢမ် ႁႂ်ႈလႆႈသိုပ်ႇၵႂႃႇ ထိုင်ဢၼ်ႁဝ်းတေၵႂႃႇႁွတ်ႈၼၼ်ႉ ပႆၵႂႃႇတိၵ်းတိၵ်းၶႃႈ။ ဢမ်ႇဝႃႈထိူင်း ဢမ်ႇဝႃႈၽႂ်း တိုၼ်းတေႁွတ်ႈယူႇဝၼ်းၼိုင်ႈ ၼႃႇၶႃႈၼေႃႈ။ ဢၼ်ၼႆႉ တေပွင်ႇၸႂ်ၶႃႈၼေႃႈ။ မိူၼ်ၵူၼ်းႁဝ်းတေၵႂႃႇလႂ်ၵေႃႈယဝ်ႉ ႁဝ်းတေလုၵ်ႉၵႃႈၼႆႈ ပႆၵႂႃႇယၢင်ႇၵုင်ႈၼႃႇ။ မိူဝ်ႈႁဝ်းၵေႃႈလဵၵ်ႉ မိူဝ်ႈပူၼ်ႉမႃး 50 ပီၼၼ်ႉ မီးပီႈၼွင်ႉတႆးၵေႃႉၸိုဝ်ႈသဵင်ယႂ်ႇၼႃႇ ပီႈၼွင်ႉတႆးၵူၼ်းႁွင်ႉၵႂၢမ်း မိူဝ်ႈၼၼ်ႉၼႆႉ ပိူၼ်ႈထွမ်ႇၵႂၢမ်းမၢၼ်ႈၶႃႈၼေႃႈ။ ၸိုဝ်ႈဝႃႈ တႆးတူၼ်ႈတူၺ်ၼႃႇၶႃႈ၊ တႆးတူၼ်ႈတူၺ်။ ၵႃႈၼႆႉ မၢၼ်ႈၶဝ်သမ်ႉတႅမ်ႈပီႈ မၢၼ်ႈၶဝ်ဝႃႈ တူင်ႇတေးတဵင်းတၢၼ်ႇ ၼႃႇၶႃႈ။ ၵႂၢမ်းမၼ်းၼႆႉ လင်ၼႃႇၶႃႈ။ မိူဝ်ႈႁဝ်းၶႃႈၵေႃႈလဵၵ်ႉၼႆႉ ဢွၵ်ႇၼႂ်းရေႇတီႇဢူဝ်ႇၼႆႉ ဢွၵ်ႇၵူႈၶိုၼ်းၼႃႇ၊ ပေႃး 8 မူင်းၵၢင်ၶမ်ႈၼႆႉ ဢွၵ်ႇတႄႉတႄႉ တေႃႇထိုင် 9 မူင်း။ ၵႂၢမ်းပဵၼ်တႆးၶႃႈ၊ တႆးတူၼ်ႈတူၺ်ၶႃႈ။ တူၼ်ႈတူၺ်ဝႃႈၼၼ်ႉ မၼ်းပဵၼ်ဝၢၼ်ႈတူၼ်ႈတူၺ် တီႈမီးၼႂ်းဝဵင်းယၢင်ႇၵုင်ႈၶႃႈ။ တႆးတူၼ်ႈတူၺ် ၶဝ်ႁွင်ႉဝႆႉ။ မၼ်းဝႃႈ ၸိူင်ႉႁိုဝ် ၵႂၢမ်းမၢၼ်ႈၼႆႉဝႃႈ တၼေႇတလၼ်ႇပၵၼ်ႇပေႇပေႇ ၼႆႉ ၸွင်ႇ ပေႃးဝႃႈ ၵႂၢမ်းတႆးႁဝ်းၵေႃႈ 1 ဝၼ်းၼႆႉ ၵႂႃႇလႆႈ 1 ဝႃး ၼႃႇ။ ဝၢၼ်ႈၼၼ်ႉၼႃႇ မၼ်းပၢႆႈၵႂႃႇတၢင်းလႂ်ၼႃႇ၊ ဝၢၼ်ႈဢၼ်ႁဝ်းတေၵႂႃႇၼၼ်ႉ ဝဵင်းဢၼ်ႁဝ်းတေၵႂႃႇႁွတ်ႈၼၼ်ႉ မၼ်းပၢႆႈပႅတ်ႈႁဝ်း။ ႁဝ်းပႆၵႂႃႇ 1 ဝၼ်း 1 ဝႃး 1 ဝႃးၵေႃႈ ပေႃးႁိုင်မႃးတေထိုင် ၼႃႇ။ ၵႂၢမ်းမၼ်းၼႆႉ ပူၼ်ႉမႃး 60 ပီယဝ်ႉၶႃႈ။ လုင်းသြႃႇယၢမ်းတွင်း ယင်းၵဵပ်းမေႃႁွင်ႉၶႃႈၼေႃႈ။ မၼ်းၼႆႉပဵၼ်ၽူႈႁွင်ႉၵႂၢမ်း ၸိုဝ်ႈသဵင်လင်ဢဝ်ၶႃႈ မၼ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းမၢင်ၵေႃႉ ဢဝ်တဝ်ႇတၢင်းပၢင်တၢႆးမႃးတႅၵ်ႈၼႄဝႃႈ တဝ်ႇတၢင်းပၢင်တၢႆး လႅၼ်ႈၶေႉၵၼ် ၽႂ်လႂ်တေလႆႈသူးထီႉၼိုင်ႈၼႃႇၶႃႈ ၼႂ်းဢပုမ်ႇႁၵ်ႉၵႃႈ ပိူၼ်ႈဢဝ်မႃးတႅၵ်ႈၼႄ။ ၵမ်းၼႆႉ တဝ်ႇတင်းပၢင်တၢႆး လႅၼ်ႈၶေႉၵၼ်၊ ပၢင်တၢႆးဝႃႈ ဢမ်ႇၶႃႈလႃႇသင်လူး ႁဝ်းလႅၼ်ႈႁေ ၸူဝ်ႈယၢမ်းၼိုင်ႈၵေႃႈ ႁဝ်းလႅၼ်ႈၸူဝ်ႈမူင်းၵေႃႈထိုင်ဢေႃႈ။ တဝ်ႇၼႆႉၵႂႃႇလွႆးလွႆးၵူၺ်း ၵမ်းၵွႆႈလႅၼ်ႈၵေႃႈလႆႈ။ တဝ်ႇၼႆႉၵိၼ်ၶဝ်ႈႁေ ၵိၼ်ၼမ်ႉၼဵင်ႈႁေ ၼွၼ်းဝၼ်းႁေၵွၼ်ႇ။ ဢမ်ႇၸႂ်ႈ ပၢင်တၢႆးၼႃႇ၊ ပၢင်တၢႆးၼႆႉ ၵိၼ်ၶဝ်ႈ ၵိၼ်ၼမ်ႉၼဵင်ႈႁေ ၼွၼ်းဝၼ်းၵွၼ်ႇ။ ပေႃးယုမ်ႇတၢင်းလႅတ်းမၼ်း ဝႃႈၵမ်းပေႃးၵေႃႈလႅၼ်ႈ ၵမ်းၵေႃႈထိုင်ဢေႃႈ ၸူဝ်ႈမူင်းၵေႃႈထိုင်ဢေႃႈ။ တဝ်ႇတႄႉမၼ်းဝႃႈၸိူင်ႉၼၼ်၊ တဝ်ႇတႄႉမၼ်းၵႂႃႇတင်ႈတႄႇ ပိူၼ်ႈတိုင်ႈၼူၵ်ႉဝိတ်ႉၼၼ်ႉၼႃႇ မၼ်းၵႂႃႇတႄႉတႄႉ မၼ်းလိုဝ်ႈ ဢမ်ႇလိုဝ်ႈ ဢမ်ႇသဝ်း ဢမ်ႇၼွၼ်း ဢမ်ႇၵိုတ်း။ တဝ်ႇၼႆႉၵႂႃႇႁွတ်ႈတီႈ ပိူၼ်ႈပၼ်ရၢင်းဝၼ်းၼႃႇ ပိူၼ်ႈပၼ်သူးၼႃႇ တဝ်ႇႁွတ်ႈဢွၼ်တၢင်းၶႃႈ။ ၵမ်းၼႆႉ ပၢင်တၢႆးသမ်ႉ ၼွၼ်းဝၼ်းၼႆႉ တိုၼ်ႇမႃး လုၵ်ႉမႃး သီႁူသီတႃ တိုၼ်းပေႉၼႄႇ တိုၼ်းပေႉ ၵွပ်ႈပိူဝ်ႈဝႃႈ ယုမ်ႇယႃ တၢင်းလႅၼ်ႈဝႆးမၼ်း။ ပၢင်တၢႆး ၸင်ႇၵွႆႈလႅၼ်ႈၵႂႃႇ ပေႃးၵႂႃႇလႅၼ်ႈၵႂႃႇႁွတ်ႈ တဝ်ႇၸွမ်းပေႃးၼင်ႈလိုဝ်ႈႁိုဝ်ပႂ်ႉ တဝ်ႇႁွတ်ႈတၢင်း တဝ်ႇလႆႈထီႉၼိုင်ႈ ၼၼ်ႉၼႃႇ။ ၵူၼ်းႁဝ်းၼႆႉ ၶႂ်ႈလၢတ်ႈၼႄဝႃႈ ႁဝ်းႁဵတ်းၵၢၼ်မၢၵ်ႈမီးၼႆႉ ယႃႇပေၸႂ်ၼႅတ်ႈ။ ႁဵတ်းၵၢၼ်သင်ၵေႃႈယဝ်ႉၵႃႈ ႁဵတ်းၵၢၼ်ဝၢၼ်ႈၵၢၼ်မိူင်းၵေႃႈယဝ်ႉ ႁဵတ်းၵၢၼ်မၢၵ်ႈမီးၵေႃႈယဝ်ႉ ႁဵတ်းၵၢၼ်ၼင်ႈတြႃးၵေႃႈယဝ်ႉ ႁဵတ်းၵၢၼ်ၼင်ႈသမႃႇထိၽႃႇဝၼႃႇၵေႃႈယဝ်ႉ ၽႃႇဝၼႃႇၵမ်သိၼ်ၽင်းထမ်း ႁဵတ်းလွင်ႈလီလွင်ႈမျၢတ်ႈၵေႃႈယဝ်ႉ ယႃႇပေၸႂ်ၼႅတ်ႈၼႃႇ ယႃႇပေၸႂ်ၼႅတ်ႈ ႁဵတ်းလွႆးလွႆး ႁဵတ်းတိၵ်းတိၵ်း ဢမ်ႇလိုဝ်ႈ ဢမ်ႇသဝ်း ဢမ်ႇၵိုတ်း ဢမ်ႇလိုဝ်ႈ ဢမ်ႇသဝ်း ဢမ်ႇႁူၼ်လင် ဢမ်ႇပေႃး ႁဵတ်းယူႇၵူႈဝၼ်း ၵူႈဝၼ်းၼႃႇ ႁဝ်းတိုၼ်းတေလႆႈ။ ၵမ်ႈၽွင်ႈ ပဵၼ်မုၼ်ၸၢင်းၼုမ်ႇဝႃႈ ႁဝ်းၶႂ်ႈၼင်ႈတြႃး ႁႂ်ႈလႆႈသၢၼ်ႇ ၽၢႆႇၼႂ်း 1 ပီ ၽၢႆႇၼႂ်း 3 လိူၼ် မၼ်းပဵၼ်ၸႂ်ႁဝ်းၶႂ်ႈပဵၼ်ၵူၺ်း။ သၽႃႇဝပႃႇရမီႇ ဢၼ်ဝႃႈၼၼ်ႉ မၼ်းတေၵွႆႈၵွႆႈမီးမႃးၵူၺ်း၊ မၼ်းဢမ်ႇၸႂ်ႈဝႃႈ ႁူပ်ႉဢဝ်လႆႈလႆႈ၊ မၼ်းတေၵွႆႈၵွႆႈ မိူၼ်ၼင်ႇ ၶဝ်ၸဝ်ႈလၢတ်ႈဝႃႈ ဢဝ်ပုင်းတုင်းဝႆႉၼမ်ႉယွတ်ႇ ၸိၵ်းၸိၵ်းၼႃႇ၊ ၼမ်ႉၼၼ်ႉယွတ်ႇတင်းဝၼ်းတင်းၶိုၼ်း၊ ပေႃးႁိုင်မႃးၵေႃႈ ၼမ်ႉၵေႃႈတဵမ်ႁုမ်ၼႃႇ၊ ပိူၼ်ႈလၢတ်ႈၼႄပုင်ႇတႅၵ်ႈၸိူင်ႉၼၼ်။ ၵူၼ်းႁႃၵၢၼ်မၢၵ်ႈမီးၵေႃႈယဝ်ႉ ႁႃလွႆးလွႆး ၵူၺ်းၵႃႈ ႁဵတ်းတႃႇသေႇ ႁဵတ်းတိၵ်းတိၵ်း ယႃႇပေၵိုတ်း ယႃႇပေလိုဝ်ႈ ယႃႇပေႁူၼ်လင် ယႃႇပေပေႃး၊ ၵၢၼ်သင်ၵေႃႈယဝ်ႉ တိုၼ်းတေမီး တိုၼ်းတေမၢၵ်ႈ တိုၼ်းတေမီး တိုၼ်းတေဢွင်ႇၼႃႇ၊ တိုၼ်းလႆႈဢွင်ႇမႅင်ႇ ဢွင်ႇမၢၼ် ဢွင်ႇပေႉ ဝၼ်းၼိုင်ႈၼႃႇၶႃႈ။ သင်ႁဝ်းႁူႉၸၵ်းၵူၼ်းၼႃႇ သင်ႁဝ်းႁူႉၸၵ်းၵူၼ်း ပေႃးႁဝ်းႁူပ်ႉၺႃးၵူၼ်းၼႆ ႁႂ်ႈႁဝ်းတူၺ်းဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းၸိူင်ႉႁိုဝ်ၼႆၶႃႈဝႃႈ။ ပေႃးႁဝ်းႁူႉၸၵ်းၵူၼ်းဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းၸိူင်ႉႁိုဝ်ၼႆ ပေႃးႁဝ်းႁူႉၼႆ ႁဝ်းလီတွင်းဝႆႉတႃႇသေႇၶႃႈ။ ၵူၼ်းမၢင်ၵေႃႉၼႆႉ တေဢွၼ်လၢတ်ႈထိုင်ၸိုဝ်ႈပိူၼ်ႈ ဢွၼ်သႄႉၼႄးပိူၼ်ႈ ႁၼ်ပိူၼ်ႈၶိုၼ်ႈယႂ်ႇ ဢမ်ႇၼႃႇလူး။ ပေႃးပဵၼ်ၵူၼ်းၸိူင်ႉၼႆၼႆ ယႃႇပေႁဵတ်းၵေႃႉ ပွင်ႇဝႃႈ ၶဝ်ပဵၼ်ၵူၼ်းထွႆလင် ၶဝ်ပဵၼ်ၵူၼ်းၸူမ် ၵွႆးႁိုင်ၵွႆးၸူမ် ၵွႆးႁိုင်ၵွႆးၸူမ်ၶႃႈ။ ပဵၼ်ၵူၼ်းထွႆလင်ၵေႃႈ ထွႆၵႂႃႇတၢင်းလင်တိၵ်းၶႃႈ၊ ၶဝ်ဢမ်ႇၵႂႃႇတၢင်းၼႃႈ။ ၵွပ်ႈပိူဝ်ႈၸႂ်ၶဝ်ၼၼ်ႉ ပဵၼ်ၸႂ်ထွႆလင် ပဵၼ်ၸႂ်လူင်းတႅမ်ႇ ၶဝ်ပဵၼ်ၵူၼ်းၸိူင်ႉၼၼ်ၶႃႈ။ ၵူၼ်းၼႆႉ ထႅင်ႈမဵဝ်းၼိုင်ႈသမ်ႉ ပေႃးႁဝ်းႁၼ်ၵူၼ်းၼႆ ႁဝ်းတူၺ်းဝႃႈ ၵူၼ်းၵေႃႉလႂ်မေႃလၢတ်ႈလွင်ႈႁၵ်ႉၵၼ် လၢတ်ႈလွင်ႈၽွမ်ႉၵၼ် လၢတ်ႈလွင်ႈပၼ်တၢင်းႁူႉ လၢတ်ႈလွင်ႈပၼ်ႁႅင်းၸႂ် ၼႂ်းၵူၼ်းသီႇမဵဝ်းၼႆႉ ပေႃးႁဝ်းႁၼ် ပေႃးႁဝ်းႁူႉၸၵ်း ၼႂ်းၵူၼ်းသီႇမဵဝ်းၼႆႉ ႁဝ်းၵႆႉၵႂႃႇႁဵတ်းၵေႃႉမၼ်းၼႆၶႃႈ။ ပေႃးႁဝ်းၵႆႉၵႂႃႇႁဵတ်းၵေႃႉၼႂ်းၵူၼ်းသီႇမဵဝ်းၼႆႉ ၶဝ်တေပႃးႁဝ်းၶိုၼ်ႈယႂ်ႇ ၶဝ်တေပႃးႁဝ်းမၢၵ်ႈမီး ၶဝ်တေပႃးႁဝ်းလၵ်းလႅမ် ၶဝ်တေပႃးႁဝ်းမေႃႁၵ်ႉၵၼ် မေႃၽွမ်ႉၵၼ်ၼႆၶႃႈဝႃႈ။ ၼႂ်းၵူၼ်းသီႇမဵဝ်း လီႁဵတ်းၵေႃႉၶႃႈၼေႃႈ။ ပေႃးႁဵတ်းၵေႃႉၼႂ်းၵူၼ်းသီႇမဵဝ်းၼၼ်ႉ မိူဝ်းၼႃႈမႃးထႅင်ႈ 10 ပီ ႁဝ်းၵေႃႈတေပဵၼ် ၼႂ်းၵူၼ်းသီႇမဵဝ်းၼၼ်ႉၵႂႃႇၶႃႈၼေႃႈ။ မီးၵူၼ်းမၢင်ၵေႃႉ ပိူၼ်ႈဝႃႈ ၵူၼ်းသူပ်းယွၵ်းၼႃႇ ၵူၼ်းသူပ်းယွၵ်း ၵူၼ်းသူပ်းယွၵ်းၼႆႉ ဢမ်ႇလီလၢတ်ႈတေႃႇၶဝ်ၶႃႈ။ ၵူၼ်းသူပ်းယွၵ်းၼႆႉ မႃးႁိုဝ်ၼႆၼႆႉ ႁဝ်းၶႃႈတေလၢတ်ႈၼႄ ၵူၼ်းၼွၼ်းၽၼ်ၼႃႇ။ ၵူၼ်းၵေႃႉၼွၼ်းၽၼ် ပေႃးၵႂႃႇလၢတ်ႈၼႄ ၵူၼ်းသူပ်းယွၵ်းၼႆႉ ၵူၼ်းသူပ်းယွၵ်းၼၼ်ႉ မၼ်းၵေႃႈပိူဝ်ႈႁွင်ႉ ၵူၼ်းသူပ်းယွၵ်း မၼ်းတေလၢတ်ႈလွင်ႈယွၵ်းယွၵ်း ႁဵတ်းႁႂ်ႈၵူၼ်းၼွၼ်းၽၼ်ၵေႃႉၼၼ်ႉ ၸႂ်ဢမ်ႇလီထႅင်ႈ သွင်တဝ်ႈ။ မိူဝ်ႈၵၢင်ၶိုၼ်းၵေႃႈ ၼွၼ်းၽၼ်ဢမ်ႇလီယဝ်ႉ တိုၼ်ႇမႃးဝူၼ်ႉတၢင်းၼႂ် ပေႃးၵႂႃႇလၢတ်ႈၼႄၵူၼ်းသူပ်းယွၵ်း ၵူၼ်းသူပ်းယွၵ်းသမ်ႉ ဢမင်ႇၵလႃႇပၼ်ထႅင်ႈမဵဝ်းၼိုင်ႈ ၼႆၵေႃႈ လႆႈတၢင်းၼၵ်းၸႂ်ထႅင်ႈသွင်ပုၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းသူပ်းယွၵ်း ယႃႇပေဢုပ်ႇ ယႃႇပေလၢတ်ႈတေႃႇ ဝႄႈလႆႈလႆႈၼႃႇ ၵူၼ်းသူပ်းယွၵ်း။ ပေႃးၵူၼ်းမေႃလၢတ်ႈမေႃၸႃသမ်ႉ ပေႃးၵူၼ်းၼွၼ်းၽၼ် ၼွၼ်းၽၼ်ဢီႈသင်ၼႆ ၵႂႃႇလၢတ်ႈၼႄၼႆႉ ဢၼ်တီႈမၼ်းၶမ်ဢူၵ်းၶမ်ၸႂ်ၼၼ်ႉ ၵွပ်ႈပိူဝ်ႈၵူၼ်းမေႃလၢတ်ႈၼၼ်ႉလၢတ်ႈလႄႈ ဢဝ်မၼ်းပဵၼ်လွင်ႈၵျေႃႇသိူဝ်းလူင်းၵႂႃႇတင်းဝၼ်းၼႃႇ။ လႆႈတင်းႁႅင်းၸႂ်ၼႃႇ လႆႈတင်းၸႂ်လီ လႆႈတင်းၸႂ်ၵျေႃႇ လႆႈတင်းၵႂၢမ်းမင်ႇၵလႃႇလီၶဝ်ႈမႃးထႅင်ႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းမေႃလၢတ်ႈ ထုၵ်ႇထၢတ်ႈၸႂ်လီ ၼႆၶႃႈၼေႃႈ။ မီးပေႃႈလုင်းဝီ မိူင်းၵိုင် မႃးယွၼ်းတူၺ်းမၢႆၽူင်းၶႃႈ။ မၢႆၽူင်းပေႃႈလုင်းဝီၵေႃႈ 0988548683 ၼႆၶႃႈၼေႃႈ။ ၸႂ်ႉလႆႈၶႃႈ ပေႃႈလုင်းဝီၶႃႈၶႃႈ ၸႂ်ႉလႆႈၶႃႈ။ လုင်းဝီမိူင်းၵိုင် ၸႂ်ႉလႆႈၶႃႈၼေႃႈ။ ယဝ်ႉၵေႃႈ ၵူၼ်းသူပ်းယွၵ်းထႅင်ႈၵေႃႉၼိုင်ႈ ထႅင်ႈမဵဝ်းၼိုင်ႈ။ ပေႃးပိူၼ်ႈဝႃႈ ႁဝ်းတေႁဵတ်းၵၢၼ်ၸိူင်ႉၼႆ တေႁဵတ်းၵၢၼ်ၸိူင်ႉၼၼ်ၼႆ မၼ်းသမ်ႉလၢတ်ႈဢမင်ႇၵလႃႇပၼ်ဝႃႈ မၼ်းပဵၼ်လႆႈ မၼ်းပဵၼ်လႆႈ။ ၵူၼ်းၸိူဝ်းၼႆႉၼႆႉ မီးတၢင်းၵိၼ်ဝၢၼ်ၵေႃႈ ဢမ်ႇလူဝ်ႇလဵင်ႉၶဝ်၊ မီးသူပ်းၵႂၢမ်းၵေႃႈ ဢမ်ႇလူဝ်ႇလၢတ်ႈတေႃႇၶဝ်ၶႃႈ။ ပိူၼ်ႈႁွင်ႉဝႃႈ ၵူၼ်းသူပ်းယွၵ်းၶႃႈ။ ပေႃးပဵၼ်ၵူၼ်းသူပ်းလီၼႆႉ ပိူၼ်ႈတေလႆႈလၢတ်ႈမင်ႇၵလႃႇပၼ်ဝႃႈ လီဢိူဝ်ႈ ၵျႃႉဢိူဝ်ႈ ႁဵတ်းလႄႈ ပတ်ႉလႄႈ ပၼ်ႁႅင်းၸႂ်ယူႇၼႃႇ ႁၼ်လီၸွမ်းယူႇ လူဝ်ႇလႆႈပၼ်ႁႅင်းၸႂ်ၸိူင်ႉၼၼ်ၼႃႇ ၼႃႇ။ ဢမ်ႇပဵၼ်လႆႈ ယႃႇပေလၢတ်ႈတႃႉလႃႈ။ ၵႂၢမ်းဢၼ်ဝႃႈ ဢမ်ႇပဵၼ်လႆႈၼႆႉ ပဵၼ်ၵႂၢမ်းၵူၼ်းတီႈယွၵ်း ၵူၼ်းယွၵ်းၼႃႇ ၵႂၢမ်းယွၵ်း သူပ်းယွၵ်းၼႃႇ ဢမ်ႇပဵၼ်လႆႈ။ ဢၼ်ဢမ်ႇပဵၼ်လႆႈ မၼ်းတိုၼ်းမီး မၼ်းတိုၼ်းမီးလၢႆးမၼ်း ဢၼ်ပဵၼ်လႆႈ။ ဢၼ်ဢမ်ႇႁဵတ်းလႆႈၵေႃႈမီး မၼ်းတိုၼ်းမီးလၢႆးမၼ်း ဢၼ်ႁဵတ်းလႆႈ။ ၵူၼ်းႁဝ်းၼႆႉ လူဝ်ႇလႆႈမီးသတိ ဝီႇရိယ တၢင်းၶတ်းၸႂ် ပိင်ႇၺႃႇ ႁူမ်ႈႁွမ်းၸွမ်းသေႁဵတ်း ပဵၼ်လႆႈၵူႈမဵဝ်း ႁဵတ်းလႆႈၵူႈမဵဝ်း။ ဢၼ်ႁဵတ်းဢွၵ်ႇမႃး ၶိူင်ႈဝိၼ် ဝိၼ်ၼိူဝ်ၵၢင်ႁၢဝ်ၼၼ်ႉၵေႃႈ ပဵၼ်ၵူၼ်းႁဝ်းၶႃႈၵူၺ်း၊ ဢမ်ႇၸႂ်ႈၽီ ပဵၼ်ၵူၼ်းႁဵတ်းၵူၺ်းၶႃႈ။ ၵွပ်ႈပိူဝ်ႈၶဝ်ၸဝ်ႈ ႁဵၼ်းႁူႉ လဵပ်ႈႁဵၼ်း ႁဵတ်းၸၢမ်းတူၺ်းၼႃႇ။ ပေႃးႁဵတ်းၸၢမ်းတူၺ်းဢွင်ႇဢဝ်ၼႃႇ မိူဝ်ႈလဵဝ် လႆႈဢဝ်ၶိူင်ႈဝိၼ် ဝိၼ်ၵႂႃႇၼိူဝ်ၵၢင်ႁၢဝ် သမ်ႉပေႃးလႆႈၼႃႇ ၼႆၶႃႈ။ ပေႃးႁဝ်းၶတ်းၸႂ် ပဵၼ်လႆႈၵူႈမဵဝ်းၶႃႈ။ ၸၢႆးတိုၼ်းလီၼႃႇ မႃးထၢမ်တူၺ်းဝႃႈ မၢႆၽူင်းၶႃႈ ၸွင်ႇလီၶႃႈ။ 09223992544 လီယဝ်ႉၶႃႈ ၸၢႆးတိုၼ်းလီၶႃႈ။ ၸၢႆးတိုၼ်းလီ ပိူဝ်ႇထူဝ်းၵေႃႈလီ ၼမ်ႇပၢတ်ႈၽူင်းၵေႃႈလီၼႃႇ ၼမ်ႇပၢတ်ႈၽူင်းၵေႃႈလီ ပိူဝ်ႇၵေႃႈ ၸႂ်ႉလႆႈၶႃႈ။ ၵူၺ်းၵႃႈ ပေႃးမီးသွင်ၼမ်ၼႆႉ ပဵၼ်ၵူၼ်းၶီႈႁႆႈၶႃႈ။ သွင်ၼႆႉၼႃႇ ဢၵျူဝ်းၼႆႉ ဢၵျူဝ်းမီးတူဝ်သွင်ၼႆႉ တၢင်းႁၵ်ႉလီ မဵတ်ႉတႃႇလီ မေႃၵဵပ်းငိုၼ်း မေႃဢုပ်ႇမေႃလၢတ်ႈ မေႃၵျိူၵ်ႈလွင်ႈလီ။ ပေႃးမီးလွင်ႈတိူဝ်ႉၸႂ်မႃးၼႆၵေႃႈ ၼမ်ႉတႃဢွၵ်ႇငၢႆႈ ႁႆႈငၢႆႈ ၸႂ်တူၵ်းငၢႆႈ ၸႂ်ဢွၼ်ႇၸႂ်ဢေးၼႆၶႃႈ သွင်ၼႆႉ။ ပေႃးၵူၼ်းၸၢႆးၼႆႉတႄႉ ဝႃႈတႄႉတႄႉ သွင်ၼႆႉတႄႉ ဝႄႈႁႂ်ႈလီၶႃႈ။ ၵူၼ်းၸၢႆးၼႆႉ မၼ်းလူဝ်ႇၸႂ်ႉသွင်၊ သွင်ၼႆႉ ဝႆႉပၼ်ၽူႈယိင်းၶႃႈ။ ပေႃးၽူႈယိင်းၸႂ်ႉတႄႉ မၼ်းပဵၼ်ၵူၼ်းဢွၼ်ႇဢွၼ်ႇ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လီႁၵ်ႉၶႃႈ။ ပေႃးၵူၼ်းယိင်းၸႂ်ႉ ပေႃးၵူၼ်းၸၢႆးၸႂ်ႉသမ်ႉ ပဵၼ်ၵူၼ်းႁႆႈငၢႆႈ ၼမ်ႉတႃဢွၵ်ႇငၢႆႈ ပဵၼ်ၵူၼ်းဢမ်ႇၵႅၼ်ႇၶႅင် မၼ်းလႅပ်ႈၵူၼ်းၸၢႆးၶႃႈ။ တူဝ်သွင်ၼႆႉ မၼ်းလႅပ်ႈၵူၼ်းၸၢႆး။ 2 3၊ 3 2 ၼႆႉ ဝႆႉပၼ်ၵူၼ်းယိင်းၸႂ်ႉၼႃႇ။ ၵူၼ်းၸၢႆးၼႆႉ ပေႃးၶႂ်ႈၸႂ်ႉသွင်ၼႆၵေႃႈ 289 2426 ၸိူင်ႉၼႆၵေႃႈ ၶႅၼ်းဢိတ်းၼိုင်ႈၼႃႇ။ ႁႂ်ႈၵိုင်ႇတႄႉ မၼ်းၵိုင်ႇၵႃႈ၊ ႁႂ်ႈလႅပ်ႈၵေႃႈ မၼ်းၵေႃႈဢမ်ႇလႅပ်ႈ၊ မၼ်းလႅပ်ႈၵူၼ်းၸၢႆးၵႃႈ။ တူဝ်သွင်ၼႆႉ ပွင်ႇဝႃႈၵူၼ်းယိင်းၵႃႈ၊ ပွင်ႇဝႃႈ တူဝ်သွင်ၼႆႉ ပွင်ႇဝႃႈလိူၼ်ၼႆၶႃႈ၊ လိူၼ်။ ၵူၼ်းၶမ်ႈပွင်ႁွင်ႉဝႃႈ ၼၢင်းလိူၼ်ၼႆၼႃႇ၊ လိူၼ်။ တူဝ်သွင်ၼႆႉ ပွင်ႇဝႃႈလိူၼ်ၶႃႈ။ တူဝ်ၼိုင်ႈၼႆႉ ပွင်ႇဝႃႈတႃဝၼ်းၶႃႈ။ ပေႃးၶႂ်ႈၵႅၼ်ႇၶႅင် မီးသၢႆလႅင်းၼႆၵေႃႈ ဢဝ်တူဝ်ၼိုင်ႈမႃးသႂ်ႇ။ လုင်းမွၵ်ႇၵုမ်ႈၼႆႉ မႃးထၢမ်ဝႃႈ လုင်းမွၵ်ႇၵုမ်ႈ ယူႇၼႂ်းၵႄႈသၢႆလူမ်းၼႃႇ ယွတ်ႈငိုၼ်းလီ မၢႆၾူၼ်းၶႃႈ 062-8299-968။ ဢၼ်ၼႆႉတႄႉလႆႈယူႇၶႃႈၼေႃႈ ပေႃးဝႃႈ မီးတူဝ်သွင်သေတႃႉၵေႃႈ ပဵၼ် 28 ၼႃႇ။ ၵူၼ်းယိင်းၵေႃႈၸႂ်ႉလႆႈ ၵူၼ်းၸၢႆးၵေႃႈၸႂ်ႉလႆႈ ၼႆတႄႉၼႃႇ။ မႂ်ႇသုင်ၶႃႈ ယၢၼ်သႃသုဝၼ်းၼႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ထၢမ်မႃးထႅင်ႈၼႃႇ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်ဝႃႈ မၢႆၾူၼ်းၼႆႉ ၸႂ်ႉၸိူင်ႉႁိုဝ် ႁႂ်ႈမီးငိုၼ်းဝႆးဝႆးၼႆၼႆႉ လူဝ်ႇလၢတ်ႈပႃးၼႃႈၵၢၼ်ၸဝ်ႈၵဝ်ႇ ဢၼ်ႁဵတ်းယူႇၼၼ်ႉ မၼ်းတေမႅၼ်ႈၸွမ်း ၼႃႈၵၢၼ်ၸဝ်ႈၵဝ်ႇ ဢၼ်ၼၼ်ႉၼႃႇ ဝႆးႁႂ်ႈပိူၼ်ႈ မီးငိုၼ်းဝႆးႁႂ်ႈပိူၼ်ႈ။ ပေႃးပဵၼ်ၵူၼ်းၵႃႉၼႆၵေႃႈ ႁဝ်းတေလၢတ်ႈပိူၼ်ႈဝႃႈ ၸႂ်ႉၸိူင်ႉၼႆ ၵႃႉၶၢႆလီၼႆ ပေႃးပဵၼ်ၵူၼ်းၵႃႉ။ ပေႃးပဵၼ်ၵူၼ်းႁဵတ်းလၢၵ်ႈသမ်ႇမႃႇၼႆသမ်ႉ ၸႂ်ႉၸိူင်ႉၼႆ တူဝ်ၶိင်းမီးႁႅင်း မီးႁႅင်းတူဝ် လႄႈၵေႃႈ မီးပိၺ်ႇၺႃႇ ၸိူင်ႉၼႆၼႃႇ။ ၵမ်းၼႆႉၵေႃႈ မႃးတူၺ်းထႅင်ႈ ပီႈမူၺ်ၼႃႇ 099-442-0155။ ဢၼ်ၼႆႉတႄႉ လူဝ်ႇလႅၵ်ႈႁေၶႃႈယဝ်ႉ၊ လူဝ်ႇလႅၵ်ႈႁေၶႃႈ၊ လူဝ်ႇလႅၵ်ႈမႂ်ႇၶႃႈ၊ လူဝ်ႇႁႃမႂ်ႇၶႃႈ။ ပေႃးဝႃႈ 02 ၼႆႉၼႃႇ ၵႂႃႇယူႇၼႂ်းၵၢင်ဢႃႉ မၼ်းပႆႇၶႅမ်ႉၵၼ်ၼႃႇ။ ပေႃးထၢမ်ဝႃႈ ဢၼ်လႂ်လီၼႆသမ်ႉ တူဝ်ငိုၼ်းၼၼ်ႉ ဢမ်ႇပႃးၶႃႈ၊ တူဝ်ငိုၼ်းဢမ်ႇပႃး။ ပေႃးႁဝ်းမီးမၢႆၾူၼ်းၼႆ ႁဝ်းလူဝ်ႇၸႂ်ႉဢၼ်မီးငိုၼ်း။ တူဝ်ငိုၼ်းၼၼ်ႉဝႃႈၵေႃႈ 424 ၼႃႇ၊ 2442၊ 2882၊ 2662၊ 3663၊ 4664၊ 5665၊ 9669 ၸိူဝ်းၼႆႉ ပိူၼ်ႈႁွင်ႉတူဝ်ငိုၼ်းၶႃႈ။ ပေႃးတူဝ်မီးငိုၼ်းၼႆႉ မီးယူႇၼႂ်းၼမ်ႇပၢတ်ႈၾူၼ်းၽႂ်ၼႆၵေႃႈ ၵေႃႉၼၼ်ႉၼႆႉ ပဵၼ်ၵူၼ်းမီးငိုၼ်း ႁႃငိုၼ်းလႆႈငၢႆႈ မီးငိုၼ်းလႆႈငၢႆႈၶႃႈၼေႃႈ။ ပေႃးဝႃႈၼႂ်းမၢႆၾူၼ်းၼႆႉ ဢမ်ႇပႃးတူဝ်ငိုၼ်းၼႆၵေႃႈ ဢၵျူဝ်းတေၵႂႃႇထႅင်ႈမဵဝ်းဝႆႉၼႃႇ၊ ဢၵျူဝ်းမၼ်းတေပၼ်ၽွၼ်းလီထႅင်ႈမဵဝ်းဝႆႉၼႃႇ။ ယွတ်ႈသႅင်သႂ်ၼႃႇ 088-807-0175 ၼေႃႈ။ ပေႃးဝႃႈ ဢၼ်ၼႆႉတႄႉ ပႆႇၶႅမ်ႉၵႃႈ လႅၵ်ႈႁႂ်ႈၶႃႈၼေႃႈ၊ လႅၵ်ႈမႂ်ႇၶႃႈ လႅၵ်ႈမႂ်ႇ ႁႃမႂ်ႇၶႃႈ။ ႁၵ်ႉလႅဝ်ႉ မႆႈပိၼ်ႇၸႂ်ၼေႃႈ၊ ႁၵ်ႉလႅဝ်ႉ ဢမ်ႇပိၼ်ႇၸႂ်ၼေႃႈ။ 065-486-8469 ဢၼ်ၼႆႉလီ၊ 099-734-6534 ဢၼ်ၼႆႉဢဝ်ပႅတ်ႈလႄႈ ပေႃးဝႃႈမီး 73 ၼေႃႈ။ ပီႈၸၢႆးတဵၼ်းလီ ယွၼ်းထႅင်ႈမၢႆၼိုင်ႈၶႃႈ၊ 062-862-829 ၼႆႉလႆႈၶႃႈ ၸႂ်ႉၼႆႉလႆႈၶႃႈ။ သွင်မၼ်းၼမ်သေတႃႉၵေႃႈ ပဵၼ်သွင်ဢၼ်ယႂ်ႇၶႃႈ။ 62 ဝႃႈ 82 ဝႃႈ 28 ဝႃႈ ၸိူင်ႉၼႆတႄႉ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ ဢၼ်တီႈၵူၼ်းၸၢႆးႁဝ်းလူဝ်ႇမီးၵူႈၵေႃႉၼႆႉ ပေႃးပဵၼ်ၵူၼ်းၸၢႆးၼႆလႄႈ လုင်းသြႃႇဝႃႈ လူဝ်ႇလႆႈမီး 8 ယႃႇပေလုတ်ႈလႃးလႃး တူဝ် 8၊ 1 ၼႃႇ ယႃႇပေပႅတ်ႈ၊ ႁႂ်ႈမီးတူဝ် 1 ႁႂ်ႈတူဝ် တူဝ် 8 ႁႂ်ႈတူဝ်ၶႃႈ။ ပေႃးပဵၼ်တူဝ် 1 ၼႆၵေႃႈ 15 ၼေႃႈ၊ 15 16 19 ဢၼ်ၼႆႉၵေႃႈလႆႈ။ ပေႃးပဵၼ်တူဝ် 8 ၼႆၵေႃႈ 87 89 86 85 83 ဢၼ်ၼႆႉၵေႃႈလႆႈ။ မၼ်းၵေႃႈ ဢၵျူဝ်းတႄႉ မၼ်းမိူၼ်ၵၼ်ႁႂ်ႈဢၼ်ၶႃႈလၢတ်ႈၼႆႉၼႃႇ တႄႉဝႃႈလီယူႇၼႃႇ။ 099-115-2454 ဢၼ်ၼႆႉတႄႉလီၶႃႈၼႃႇ။ 094-969-8220 ပေႃး 20 ယူႇတၢင်းပၢႆၼႆႉ ပေႃးလႆႈငိုၼ်းမႃးၼႆႉ ဢဝ်ၽၢၵ်ႇထၼႃးၶၢၼ်းၵမ်းလဵဝ်ဢႃႈ။ ပေႃးၵဵပ်းဝႆႉတီႈတူဝ်ၼႆႉ ဢမ်ႇႁိုင်ၵေႃႈသဵင်ႈဢႃႈ၊ ငိုၼ်းလိူဝ်ၶႃႈ။ ငိုၼ်းၼႆႉ လႆႈမႃးၵေႃႈ သဵင်ႈၶိုၼ်းတႄႉတႄႉၼႃႇ။ ဢမ်ႇၸၢင်ႈလိုမ်းၼႆဝႃႇ။ 099 359 4571။ ၸႂ်ႈလႄႈၶႃႈ ၸႂ်ႈလႄႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 935 ၶႅမ်ႉၸႃႉၼႆႉ 935 ၸၢႆးတိုၼ်းလီၼႃႇ မီးသၢမ်ပိူဝ်းၼေႃႈ။ 096 998 8715။ ၼႆႉၶႅမ်ႉတႄႉတႄႉၼႃႇ ၼႃႇ ၸႂ်ႈၼႆႉ ဢၼ်ၼႆႉ ၸႂ်ႈၼႆႉ ၶႅမ်ႉဢႃႉ။ ႁၵ်ႉတႆးဝႃႈ 099 478 5686 ၼေႃႈ။ ၼႆႉၵေႃႈလႆႈၶႃႈ ၸႂ်ႈလႆႈၶႃႈ ၸႂ်ႈၵေႃႈလီၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ် ယိၼ်းၸူမ်းၶႃႈ တီႈဢၼ် တဵၵ်းႁူဝ်ၸႂ်ၶိုၼ်ႈမႃးၼေႃႈ။ ၵူတ်းထုၵ်ႇၸႂ်ပၼ် ၵူတ်းထုၵ်ႇၸႂ်ၼမ်ၼမ် လႄႈၵေႃႈ ဢဝ်သျႄးပၼ်တႆးၵေႃႉၼမ်ၼမ် ႁႂ်ႈပိူၼ်ႈလႆႈႁူႉၼမ်ၼမ် လႆႈၵုသူဝ်ႇ လႆႈၵုသူဝ်ႇ။ ပေႃးႁဝ်းႁူႉၵေႃႉလဵဝ်ၼႆ မၼ်းၵႂၢင်ႈၼႃႇ။ ႁဝ်းႁႂ်ႈၵူၼ်းတင်းၼမ်ႁူႉ ၼမ်ၵေႃႈႁႂ်ႈလီၵႃႈၼၼ်ႉၼႃႇ။ ၼိုင်ႈၼမ်ၼိုင်ႈလီ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၼႃႇ။ ႁႂ်ႈၵူၼ်းႁူႉၼမ်ၼမ် ဝႃႈၸႂ်ႉမၢႆၽူင်းၸိူင်ႉႁိုဝ်လီ ၸႂ်ႉမၢႆၽူင်းၸိူင်ႉႁိုဝ်လွတ်ႈၽေး ၸႂ်ႉမၢႆၽူင်းၸိူင်ႉႁိုဝ်မီးပိၺ်ႇၺႃႇၼႃႇ ႁႂ်ႈပိူၼ်ႈႁူႉ။ ၸႂ်ႉမၢႆၽူင်းၸိူင်ႉႁိုဝ်မီးငိုၼ်းၼႃႇ ႁႂ်ႈပိူၼ်ႈႁူႉၼႃႇ ႁႂ်ႈပိူၼ်ႈႁူႉၼမ်ၼမ်ၶႃႈ။ ဢေႃႈၶႃႈ ဢူဝ်ႇၶေႇ မႃးၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉမႃးၶႃႈ၊ မီးပီႈၼွင်ႉမႃးႁႃ၊ ပီႈၼွင်ႉတေမႃးသိုဝ်ႉမၢႆၽူင်းၶႃႈၼေႃႈ။ ႁဝ်းၶႃႈတေဢုပ်ႇပီႈၼွင်ႉၵွၼ်ႇ လွင်ႈဝီႇတီႇဢူဝ်ႇၶႃႈၼႆႉ ၵႃႈၼႆႉၵွၼ်ႇၼေႃႈ။ ပေႃးမီးၶၢဝ်းယၢမ်းတူဝ်ႈတၼ်း ႁဝ်းတေၵွႆႈႁူပ်ႉၵၼ်ထႅင်ႈ ဢုပ်ႇၵၼ်ထႅင်ႈ ၼႂ်းဝီႇတီႇဢူဝ်ႇၶႃႈၼေႃႈ။ ၼႆႉ ပီႈၼွင်ႉမႃးသိုဝ်ႉမၢႆၽူင်းၶႃႈဝႃႈ၊ သိုဝ်ႉမၢႆၽူင်းၼေႃႈ၊ သိုဝ်ႉမၢႆၽူင်း၊ ပီႈၼွင်ႉမႃးသိုဝ်ႉမၢႆၽူင်းၶႃႈ။ ႁဝ်းၶႃႈတေလိူၵ်ႈမၢႆၽူင်းပၼ်ၵၼ်ၼေႃႈ။ ၸင်ႇၵွႆႈဢုပ်ႇၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း၊ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ၊ သျႄးပၼ်ယဝ်ႉၶႃႈ၊ သျႄးၼမ်ၼမ်ၶႃႈ၊ သျႄးၼမ်ၼမ် ၵူတ်းထုၵ်ႇၸႂ်ၼမ်ၼမ်ၶႃႈ။ မႂ်ႇသုင်ၶႃႈ။